မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2117 ၼီႈ လိူၼ် 10 လွင်ႈ 13 ၶမ်ႈ တူၵ်းမႅၼ်ႈဝၼ်းထီႉ 12 လိူၼ်ဢွၵ်ႇထူဝ်ႇပႃႇ ပီ 2023 ၶႃႈ ၼၢင်းမူဝ်သႂ်ႁိူင်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄ ၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၢၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ပၢင်ၵုမ် NCA ဢၼ်သိုၵ်းမၢၼ်ႈတေၸတ်းႁဵတ်းၼႆႉ ဢမ်ႇၸႂ်ႈလွင်ႈငမ်းယဵၼ်ၸိုၼ်ႈၸၢင်ႇ။ ၸဝ်ႈသူၼ်ၶဝ်ႈၵၢပ်ႇ ထုင်ႉဝဵင်းၼမ်ႉလၢၼ်ႈ ထူပ်းပၼ်ႁႃလွင်ႈၵူၼ်းလၵ်ႉ။ ၵူၼ်းၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇၽၢင်လိၼ် လူႉတၢႆၼႂ်းၸႄႈဝဵင်းမူႇၸေႊ။ ပွင်ႇၵႂၢမ်းလႆႈႁဵတ်းၼမ်ႉၽိတ်ႉႁဵပ်းၽၢၼ်း တၢင်းၵိၼ်ပီႈၼွင်ႉတႆး ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ သိုၵ်းမၢၼ်ႈတေၸတ်းႁဵတ်း ပၢင်ဢုပ်ႇဢူဝ်းလွင်ႈငမ်းယဵၼ် ၼႂ်းတိုဝ်ႉတၢင်း 8 ပီတဵမ် လိၵ်ႈႁူမ်ႈမၢႆလူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်း NCA ၼႂ်းဝၼ်းထီႉ 15 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ၸွမ်သိုၵ်းလူင်ၼေႃႇပူႇ ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်ဢုပ်ႇဢူဝ်းလွင်ႈငမ်းယဵၼ် ဢၼ်သိုၵ်းမၢၼ်ႈတေၸတ်းႁဵတ်းၼႆႉ ယွၼ်ႉၶႃႈႁႅမ်တၢႆၵူၼ်းမိူင်းသေ ၸင်ႇတေပဵၼ်မႃးလႄႈ တႃႇလႆႈငမ်းယဵၼ် ဢၼ်ဝႃႈၼၼ်ႉ ဢမ်ႇပဵၼ်လႆႈ။ တႃႇႁႂ်ႈပဵၼ်ပၢင်ဢုပ်ႇဢူဝ်းလွင်ႈငမ်းယဵၼ်ၸိုၼ်ႈၸၢင်ႇ ဢၼ်ဝႃႈၼၼ်ႉၵေႃႈ ယူႇတီႈၸွမ်သိုၵ်းလူင်ၼေႃႇပူႇတႄႉ ဢမ်ႇထၢင်ႇပဵၼ်ၼႆၶႃႈ။ ၸွမ်သိုၵ်းလူင်ၼေႃႇပူႇ ယင်းလၢတ်ႈတီႈႁဝ်းၶႃႈထႅင်ႈဝႃႈ တႃႇတေၵႂႃႇၶိုၼ်ႈပၢင်ဢုပ်ႇဢူဝ်းၼႆႉ ယူႇတီႈသိုၵ်းမၢၼ်ႈၶဝ်ၽိတ်ႈမွၵ်ႇမႃးယူႇ။ ၵူၺ်းၵႃႈ တေၵႂႃႇဢမ်ႇၵႂႃႇၼၼ်ႉတႄႉ ၾၢႆႇၵေႃႇမတီႇၵေႃႈ ပႆႇလႆႈဢုပ်ႇဢူဝ်းတူၵ်းလူင်းၵၼ်ၼႆၶႃႈ။ ပၢင်ဢုပ်ႇဢူဝ်းလွင်ႈငမ်းယဵၼ် ၼႂ်းတိုဝ်ႉတၢင်း ပၢင်လူင်းလၢႆးမိုဝ်းၵိုတ်းတိုၵ်းတူဝ်ႈမိူင်း NCA ထူၼ်ႈတဵမ် 8 ပီၼႆႉ လႆႈႁူႉဝႃႈ NCA-S EAO ၸဵတ်းၸုမ်းတႄႉ တေၶဝ်ႈႁူမ်ႈယူႇၼႆၶႃႈ။ ဢေႃႈၶႃႈ ၽွင်းၶဝ်ႈၵၢပ်ႇလီၵၢၼ်းၼႆႉ ၼႂ်းၸႄႈဝဵင်းၼမ်ႉလၢၼ်ႈ ၸဝ်ႈသူၼ်ၶဝ်ႈၵၢပ်ႇၶဝ် ထူပ်းပၼ်ႁႃလွင်ႈၵူၼ်းလၵ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ယၢမ်းလဵဝ် ထိုင်ၶၢဝ်းၵၢၼ်ႉၶဝ်ႈၵၢပ်ႇယဝ်ႉလႄႈ ၸဝ်ႈသူၼ်ၶဝ်ႈၵၢပ်ႇ ၸွမ်းၶႅပ်ႇဝဵင်းၼမ်ႉလၢၼ်ႈၸိူဝ်းၼႆႉ ၺႃးၽူႈလၵ်ႉၵၢၼ်ႉဢဝ်ၶဝ်ႈၵၢပ်ႇ ၽွင်းၵၢင်ၶမ်ႈၵၢင်ၶိုၼ်း။ ၸဝ်ႈသူၼ်ၶဝ်လၢတ်ႈဝႃႈ ၵူၼ်းလၵ်ႉၵၢၼ်ႉဢဝ်ၶဝ်ႈၵၢပ်ႇၸိူဝ်းၼႆႉ လႅပ်ႈမီးလၢႆၵေႃႉ ယွၼ်ႉဝႃႈ ၼိုင်ႈပွၵ်ႈလၵ်ႉၵႂႃႇၼႆႉ ဢမ်ႇယွမ်းၸဵတ်းပႅတ်ႇထူင်ၼႆၶႃႈ။ ၼၼ်ႉၶႃႈ ဝႃႈ ပေႃးၶႅပ်ႇတၢင်းတႄႉ ၶႂ်ႈဝႃႈ ၺႃးၵမ်ႈၼမ်ၶႃႈဝႃႈ မိူၼ်ၸိူင်ႉပီႈၼွင်ႉၼမ်ႉလၢၼ်ႈၶဝ် ၸိူဝ်းပီႈၼွင်ႉၵုင်းယွင်ႇၶဝ်ၵေႃႈ ႁဵတ်းတၢင်းႁွင်ႇ ၼမ်ႉလၢၼ်ႈၼၼ်ႉၵေႃႈ ၺႃးၶႃႈၼႃႇ။ ၶႂ်ႈဝႃႈ မီးၵူႈတႃႇသေႇ ပေႃးဝႃႈ တေဢဝ်ၶၢဝ်းၼႆႉၵေႃႈ တေႃႇထိုင်ၶၢဝ်းဢဝ် တေႃႇထိုင်ပေႃးၶၢဝ်းမၼ်းယဝ်ႉမႃးၼႆႉ မီးယူႇၵူႈတႃႇသေႇ မီးၵူႈဢွင်ႈတီႈၼၼ်ႉၼႃႇ။ ပိူၼ်ႈဢဝ်မႃး ပေႃးၵေႃႈ ႁဝ်းဢမ်ႇႁူႉ မႃးပေႃးၵေႃႈ ႁဝ်းဢမ်ႇႁူႉ။ ပေႃးဝႃႈ ၵႂႃႇထၢမ်ပီႈၼွင်ႉ ယူႇႁိမ်းႁွမ်း ၶႅပ်ႇဝဵင်းပႃႇလိၼ်ႇ ၼမ်ႉလၢၼ်ႈၼႆႉ ၶႂ်ႈဝႃႈ မီးၵူႈတိင်ႇၵူႈပႃႈ မီးယူႇယိၼ်းၼႃႇ တႃႇသေႇၼၼ်ႉဝႃႈ။ ၵမ်းၵႄႇဝႆႉဝႃႈ ၶႂ်ႈဝႃႈ လွၼ်ႉမၼ်း လွၼ်ႉပေႃးသူမီး ဝႃႈလွၼ်ႉၼႆႉၵေႃႈ မၼ်းမွၵ်ႈသွင်သၢမ်ၵေႃႉ မွၵ်ႈၵႃႈၼၼ်ႉၵူၺ်း။ ယၢင်ႇၼၼ်တႄႉၵေႃႈ မၼ်းသူလွတ်ႈ မၢင်ၵေႃႉၼႆႉ ၶဝ်ဝႃႈ ပိူၼ်ႈပႆႇယၢၼ်ၼႆ ပိူၼ်ႈပဵၼ်ၼၼ်ႉ ၶဝ်ပေႃးဢဝ်ၵႂႃႇဢဝ်ၼႃႇ ၼႆ ၶဝ်တင်းပႆႇႁူႉ ၶဝ်ပေႃးဢဝ်ၵႂႃႇဢဝ်ဢႃႈ ပိူၼ်ႈဝႃႈႁၼ်ၼႆ ႁၼ်ဝႃႈ မၢင်ၵေႃႉၵေႃႈၼႃႇ ၶွႆႈၼႃႇ ဢဝ်ဝႆႉၼႆ ၼႆၵႂႃႇႁၼ်ထုၵ်ႇၸႂ်ၸိူင်ႉၼၼ်။ ၸဝ်ႈသူၼ်ၶဝ်ႈၵၢပ်ႇ ၾၢႆႇႁွင်ႇဝဵင်းၼမ်ႉလၢၼ်ႈ ၵမ်ႈၼမ်ၼႆႉ ယွၼ်ႉၵူၼ်းၵႆႉလၵ်ႉၶဝ်ႈၵၢပ်ႇၼမ်လႄႈ ႁူင်းပႆႇၵႄႇသေတႃႉ မၢင်ၵေႃႉဢမ်ႇႁတ်းဝႆႉၶမ်တူၼ်ႈ။ သင်ၺႃးလၵ်ႉၸိူင်ႉၼႆၼႆၸိုင် ယွၼ်ႉလႆႈလူင်းတိုၼ်းလၢင်းၼမ်ဝႆႉလႄႈ ပဵၼ်လွင်ႈလူႉသုမ်းလူင် တႃႇၸဝ်ႈသူၼ်ၶဝ်ၼႆၶႃႈ။ ၵၢၼ်လူင်းတိုၼ်းလၢင်း မၢင်ပွၵ်ႈမၢင်ၵေႃႉမၢင်ၸဝ်ႈၼႆႉ မီးဢလၢင်းၵေႃႈ ဢဝ်ၶွင်ပိူၼ်ႈႁဵတ်းလၢႆလၢႆ ထိုင်တီႈပဵၼ်ၽွၵ်ႈပဵၼ်ၽူင်းမႃးယဝ်ႉၼႆၵေႃႈ မီးၽေး ၵူၼ်းလၵ်ႉၵူၼ်းယႃႉၵူၼ်းၵဝ်းႁေသေၵေႃႈ ၼၼ်ႉၼႃႇၼေႃႈ တႃႇတေပဵၼ်ၼီႈၶွင်ၸဝ်ႈၵဝ်ႇၵူၺ်းၵေႃႈ ပေႃးၶၼ်ၸႂ် ၶၼ်ၵေႃႈ ၵႂႃႇၵမ်းလူင်း မၼ်းၸင်ႇမိူဝ်ႈလဵဝ် တီႈႁဝ်းၸဝ်ႈသူၼ်ၶဝ် ထုင်ႉႁဝ်းၼႆႉ မၼ်းၼၼ်ႉၼေႃႈဝႃႈ။ ၵူၼ်းလၵ်ႉ ဢၼ်လၵ်ႉၵၢၼ်ႉၶဝ်ႈၵၢပ်ႇ ၼႂ်းထုင်ႉဝဵင်းၼမ်ႉလၼ်ႈၼႆႉ ယၢမ်းလဵဝ် ၶႂ်ႈဝႃႈမီးၵူႈဝၼ်း။ ဢၼ်ၺႃးလၵ်ႉၼႆႉ ၵမ်ႈၼမ်ပဵၼ်ၸဝ်ႈသူၼ်ၶဝ်ႈၵၢပ်ႇ ၾၢႆႇႁွင်ႇဝဵင်း မိူၼ်ၼင်ႇ ဝၢၼ်ႈမွၼ်း ဝၢၼ်ႈၵျွင်း ၵုင်းယွင်ႇ ၸွမ်းသဵၼ်ႈတၢင်းၼမ်ႉလၼ်ႈ သီႇပေႃႉ ၸိူဝ်းၼႆႉ။ ၵဵဝ်ႇလူၺ်ႈလွင်ႈၵူၼ်းလၵ်ႉၶဝ်ႈၵၢပ်ႇၼႆႉ ယၢမ်းလဵဝ် ၸဝ်ႈသူၼ်ၶဝ်ႈၵၢပ်ႇၶဝ်ၵေႃႈ ဢမ်ႇၸၢင်ႈၵႂႃႇတၢင်ႇလၢတ်ႈတီႈလႂ်။ ၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ဢမ်ႇမႃးတူၺ်းလူလွမ်ပၼ်သင်ၼႆၶႃႈ။ ၵူၼ်းၸၢႆးၵေႃႉၼိုင်ႈ ယဵပ်ႇၺႃးမၢၵ်ႇၽၢင်လိၼ်လႄႈ လႆႈလူႉတၢႆ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႆႉ တီႈႁိမ်းဝၢၼ်ႈၽႃၽိုင်ႈ ဢိူင်ႇၵိဝ်ႇၵူတ်ႉ ၼႂ်းၸႄႈဝဵင်းမူႇၸေႊ ၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇမႄႈၶွင် တႅမ်ႈတၢင်ႇဝႆႉဝႃႈ ၵူၼ်းၸၢႆးၵေႃႉဢၼ်ယဵပ်ႇၺႃးမၢၵ်ႇၼႆႉ ၸိုဝ်ႈႁွင်ႉ လသျီးၼေႃႇ ဢႃႇယုတေမီးမွၵ်ႈ 20 ပၢႆ ပဵၼ်ၵူၼ်းဝၢၼ်ႈၽႃၽိုင်ႈ ၺႃးတီႈၶႃ။ ၽွင်းယၢမ်းတိုၵ်ႉဢၢၼ်းတေသူင်ႇယူတ်းယႃတူဝ်တီႈႁူင်းယႃၼၼ်ႉ လိူတ်ႈဢွၵ်ႇၼမ်ႁႅင်းလႄႈ လႆႈလူႉတၢႆၵႂႃႇၸွမ်းတၢင်းၼႆၶႃႈ။ သဵၼ်ႈတၢင်းဢၼ်မၼ်းၸၢႆးယဵပ်ႇၺႃးမၢၵ်ႇၼႆႉ ပဵၼ်သဵၼ်ႈတၢင်းၵႂႃႇဝၢၼ်ႈၼမ်ႉတွင်းလႄႈ ဝၢၼ်ႈၽႃၽိုင်ႈ။ ပူၼ်ႉမႃးမိူဝ်ႈၵၢင်လိူၼ်ဢေႃးၵၢတ်ႉၼႆႉ သိုၵ်းမၢၼ်ႈတင်းသိုၵ်းပျီႇတူႉၸိတ်ႉလူင်ထၢင် ႁူမ်ႈတင်းၸုမ်းသိုၵ်းပျီႇတူႉၸိတ်ႉမဵဝ်းမႃႉ လႆႈယႃႉၵွႆဝႆႉသဵၼ်ႈတၢင်းသဵၼ်ႈၼႆႉ။ ဝၢႆးၼၼ်ႉ ၵူၼ်းဢၼ်ယဵပ်ႇၺႃးမၢၵ်ႇတီႈသဵၼ်ႈတၢင်းၼႆႉ ဢမ်ႇယွမ်းသီႇၵေႃႉယဝ်ႉ။ ၼႂ်းဢိူင်ႇၵျူႇၵူတ်ႉၼႆႉ မီးၸုမ်းယိပ်းၵွင်ႈၵၢင်ႇလၢႆမူႇလၢႆၸုမ်း မိူၼ်ၼင်ႇၸုမ်းသိုၵ်းမၢၼ်ႈ၊ ၸုမ်းသိုၵ်းပျီႇတူႉၸိတ်ႉ၊ ၸုမ်းသိုၵ်းၶၢင် KIA ၸိူဝ်းၼႆႉ တူင်ႉၼိုင်ၵႂႃႇမႃးဝႆႉယူႇၼႆၶႃႈ။ ဢေႃႈၶႃႈ ၼင်ႇႁိုဝ်တေပဵၼ်ၽွၼ်းလီ ၼႂ်းပွၵ်ႉၼႂ်းယွမ်ႇၼႆသေ ပီႈၼွင်ႉဝဵင်းၵေးသီးၶဝ် ဢၢၼ်းသၢင်ႈႁူင်းႁေႃ ဢၼ်ၶၢင်ႉဝႆႉၼၼ်ႉ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၶႂၼ်ၸဵင် တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵေးသီး ဢၼ်သၢင်ႈသေၶၢင်ႉဝႆႉ ၸဵမ်မိူဝ်ႈပူၼ်ႉမႃး 10 ပီၼၼ်ႉ ယၢမ်းလဵဝ် တႃႇၶွၼ်ႈတုမ်ၵူၼ်းၼုမ်ႇ ဢမ်ႇမီးတီႈလႄႈ တေၶိုၼ်းသိုပ်ႇၵေႃႇသၢင်ႈၼႆၶႃႈ။ ႁူင်းႁေႃၵေႃလိၵ်ႈလၢႆးၼႆႉ ႁဝ်းၶႃႈ တီႈၵေႃႇသၢင်ႈမႃးၼႆႉၵေႃႈ ၵေႃႇၶိုၼ်ႈၽႃမၼ်းၼႆႉ ထၢင်ႇထႅင်ႈ လႆႈသႂ်ႇဝႆႉၽၵ်းတူမၼ်း ၸိူဝ်းၼႆႉၼႆႉ ၵေႃႈၼႆႉသမ်ႉ ႁဝ်းၶႃႈလူဝ်ႇသိုပ်ႇပိုၼ်ႉမၼ်းၼႆႉ ဢၼ်လႅင်ၶုတ်းၼမ်ႉၼႆႉ ဢၼ်လႅင်ႁူဝ်ႉမၼ်းၼႆႉ ၸိူဝ်းၼၼ်ႉၼႃႇ။ ဢၼ်တၢင်းယၢပ်ႇ ယၢပ်ႇလူင်ၼႆႉၵေႃႈ မၼ်းတေပဵၼ်ငိုၼ်းတွင်း တႃႇတေၵေႃႇသၢင်ႈၼႆႉၶႃႈၼႃႇ။ တႃႇတေလႆႈၸွႆႈၶႃႈ သိုပ်ႇႁႃလူႇၶႃႈ ပီႈၼွင်ႉၵူႈတီႈတီႈၼၼ်ႉၶႃႈၼႃႇ။ ယိူင်းဢၢၼ်းဢၼ်လႆႈၵေႃႇသၢင်ႈႁူင်းႁေႃမႃးၼႆႉၵေႃႈ ႁႂ်ႈမီးဢွင်ႈတီႈတႃႇၵူၼ်းၼုမ်ႇၶဝ်ၶွၼ်ႈတုမ်ၵၼ်လႄႈ တႃႇမီးတီႈတူင်ႉၼိုင်ၼႂ်းၵၢၼ်ၾိင်ႈငႄႈလိၵ်ႈလၢႆး လိူဝ်ၼၼ်ႉ ႁႂ်ႈပဵၼ်ဢွင်ႈတီႈပၼ်တၢင်းႁူႉတၢင်းႁၼ်တႃႇၵူၼ်းၼုမ်ႇ ၸဵမ်ၸိူဝ်းၼႆႉၼႆၶႃႈ။ ဝႃႈၸိူင်ႉၼၼ် ယၢမ်းမိူဝ်ႈၼႆႉၵေႃႈ ဝႃႈဝၼ်းၸိူင်ႉဝႃႈ တႃႇပၢင်ၵုမ်ႁိုဝ် ၸိူင်ႉၼၼ်ၶႃႈၼႃႇ၊ တႃႇပၢင်ၵုမ်ၵူၼ်းၼုမ်ႇႁိုဝ် တီႈၶွၼ်ႈတုမ်ႁိုဝ်ၼႆႉ ၼႂ်းဝဵင်းၵေးသီးၶႃႈၼၼ်ႉ ၼႆႉ ႁဝ်းၶႃႈ ယိူင်းဢၢၼ်းဝႆႉၸိူင်ႉၼၼ်။ ဢေႃႈ ၼၼ်ႉလႄႈ မၼ်းတေမီးၽွၼ်းလီ တၢင်းၸိူဝ်းတီႈႁဝ်း ၶွၼ်ႈတုမ်ၵူၼ်းၼုမ်ႇႁိုဝ် ပၢင်ပၼ်တၢင်းႁူႉ ပၢင်တၢၼ်ႈၶႆႈႁိုဝ် ၸိူင်ႉၼၼ်ၼႆႉ။ ႁူင်းႁေႃၵေႃလိၵ်ႈလၢႆးလႄႈၾိင်ႈငႄႈတႆး ဝဵင်းၵေးသီးၼႆႉ တႄႇၵေႃႇသၢင်ႈမႃးမိူဝ်ႈပီ 2012 သေ ယွၼ်ႉငဝ်းလၢႆးၵူႈလွင်ႈလႄႈ လႆႈၵိုတ်းၶၢင်ႉဝႆႉ။ ဢၼ်သၢင်ႈဝႆႉၼႆႉ တၢင်းၵႂၢင်ႈသွင်ၾၢႆႇ မီး 46 ထတ်းလႄႈ 84 ထတ်း၊ ပဵၼ်ႁူင်းႁေႃၸၼ်ႉလဵဝ် တင်ႈဝႆႉတီႈပွၵ်ႉၵၢင်ပၢင်ႇ ၼႂ်းဝဵင်းၵေးသီး။ သင်သၢင်ႈယဝ်ႉၼႆၸိုင် ၸဵမ်လွင်ႈၵိၼ်လွင်ႈလူႇ လွင်ႈၶႅၵ်ႇလီပၢင်ၸႃႉၸိူဝ်းၼႆႉ ၵူၼ်းၼႂ်းပွၵ်ႉၼႂ်းယွမ်ႇၶဝ် တေလႆႈပိုင်ႈဢိင်ၼႆၶႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၸၢႆးဢွင်ႇၶိူဝ်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်း ၼမ်ႉၽိတ်ႉႁဵပ်းၽၼ်း တၢင်းၵိၼ်ပီႈၼွင်ႉတႆးႁဝ်းၶႃႈ ဢၼ်သူင်ႇၵိၼ်မႃး တေႃႇထိုင်ဝၼ်းမိူဝ်ႈၼႆႉ ၼႆၶႃႈဢေႃႈ။ ပေႃးထိုင်ၶၢဝ်းၾူၼ်ၼႆ ပီႈၼွင်ႉတႆးႁဝ်း ၵႆႉၶဝ်ႈထိူၼ်ႇၶဝ်ႈပႃႇ ႁႃႁဵပ်းမႃးႁဵတ်းပဵၼ်ၽၵ်းၵပ်းၶဝ်ႈ မိူၼ်ၼင်ႇဢဝ်ႁဵပ်းၽၼ်းမႃးသုၵ်ႈမႃးတူမ်ႈသေ တမ်ႁဵတ်းပဵၼ်ၼမ်ႉၽိတ်ႉၼမ်ႉၽွႆးၸိူဝ်းၼႆႉ။ တႃႇတေပဵၼ်မႃးၼမ်ႉၽိတ်ႉႁဵပ်းၽၼ်းၼႆႉ လူဝ်ႇသင်လၢႆလၢႆ တေလႆႈႁဵတ်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ဢေႃႈ လူဝ်ႇၽၵ်းမီႇႁေႃ ႁူဝ်ၶႃႈ ၽၵ်းပႅၼ်ႉ ၽၵ်းၵီႈၵွၵ်ႇ ၵိူဝ်ၽွင်ဝၢၼ် ထူဝ်ႇၼဝ်ႈ မၢၵ်ႇၽိတ်ႉ ၽၵ်းၽႆႇႁွမ် ၸိူဝ်းၼႆႉၵူၺ်း လူဝ်ႇၸိူဝ်းၼႆႉ။ သိုဝ်ႉမႃးႁဵပ်းၽၢၼ်းၼႆႉ ႁဵပ်းသင်ၵေႃႈလႆႈ မိူဝ်ႈလဵဝ်တေႁဵတ်းဝႆႉ ႁဵပ်းၽၢၼ်း ပေႃးလႆႈမႃး မႃးသုၵ်ႉ မႃးထိူဝ်ပႅတ်ႈတိၼ်ၼႆၵေႃႈ မႃးလိူၵ်ႈပႅတ်ႈဢၼ်လီၼႆၵေႃႈ ဢဝ်ဢၼ်လီၼႃႇလၢႆ မႃးသုၵ်ႉမႃးႁဵတ်း။ လိူဝ်ၼၼ်ႉ ပေႃးလိူၵ်ႈႁဵပ်းၽၼ်းမၼ်းယဝ်ႉၵေႃႈ တေလႆႈသုၵ်ႈပႅတ်ႈလိၼ်မၼ်းႁႂ်ႈမူတ်းသေ ဢုပ်ႇႁႂ်ႈၼမ်ႉမၼ်းႁႅင်ႈ ပေႃးယဝ်ႉ သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ ပေႃးလိူၵ်ႈယဝ်ႉၵေႃႈ မႃးသုၵ်ႉၵႂႃႇ သၢမ်သီႇႁႃႈၼမ်ႉၼႆၵေႃႈ သုၵ်ႉႁႂ်ႈၼမ်ႉသႂ် ဢဝ်ၵေႃႈ မႃးဢုပ်ႇပႅတ်ႈ ၶိုဝ်း ပေႃးၼမ်ႉယူတ်းၼမ်ႉႁႅင်ႈ ဢဝ်ၶိုၼ်း ဢဝ်ၼမ်ႉမၼ်းသႂ်ႇ ဢဝ်ၼမ်ႉမၼ်းသႂ်ႇ ၵေႃႈၶူၼ်းထႅင်ႈမွၵ်ႈ 2 မိၼိတ်ႉၼႆၵေႃႈလႆႈယဝ်ႉဝႃႈ။ ၾႆးၽိုၼ်းၵေႃႈလႆႈ ၾႆးၾႃႉၵေႃႈလႆႈ။ ပေႃးဝႃႈမိူဝ်ႈၽွင်းႁဝ်းဢုပ်ႇႁဵပ်း ႁဝ်းၵေႃႈၵႂႃႇႁႃၵရိယႃႇမၼ်းမႃး ၵႂႃႇႁႃႁူဝ်ၶႃႈ ၽၵ်းပႅၼ်ႉ ၽၵ်းၽႆႇ ၽၵ်းၶီႈမိူင်းၵွၵ်ႇ ထႅင်ႈယူႇဢႃႈ။ ၽွင်းမၼ်းၵႂႃႇ မီးၶဝ်တင်းၼွၵ်ႈ။ ပေႃးႁဵပ်းလႆႈ ဢဝ်ၶိုၼ်းတမ်ၽၵ်းမီႇ ၽၵ်းမီႇႁွင်ႇ ႁႂ်ႈႁူဝ်ၶၢင်ဢွၼ်ႇဢွၼ်ႇ ဢဝ်ႁဵပ်းသႂ်ႇ။ ပေႃးႁဵပ်းသႂ်ႇ ဢဝ်ၵေႃႈမႄႈတမ်ထႅင်ႈၵမ်း ဢဝ် ပေႃးယဝ်ႉၶိုၼ်းသွႆးၽၵ်းၽႆႇ ၽၵ်းပႅၼ်ႉ ၽၵ်းၶီႈမိူင်းၵွၵ်ႇ ၽုၵ်ႇသႂ်ႇတမ်ထႅင်ႈၵမ်းၵေႃႈလႆႈဢဝ်ဢႃႈ။ ၶိုဝ်းၽွင်ဝၢၼ် ထူဝ်ႇၼဝ်ႈ မၢၵ်ႇၽိတ်ႉ။ ပေႃးႁဵပ်းၼိုင်ႈၸိတ်ႉၵေႃႈ ၵမ်ႉၸႂ်ႁဝ်းၵဵၵ်ႉၵေႃႈ ၶႂ်ႈသႂ်ႇ ပေႃးၵဵၵ်ႉၽဵတ်းၽဵတ်း သႂ်ႇႁိုၼ်းႁိုၼ်းၵေႃႈ သႂ်ႇၼမ်ဢိတ်း၊ ပေႃးဢမ်ႇပေႃးၵဵၵ်ႉၵေႃႈ သႂ်ႇတၢၼ်ႇတၢၼ်ႇယႃႇယႃႇ ပီႈတီႈၵမ်ႉၸႂ်ၵဵၵ်ႉၵူၺ်း။ ၶၵ်ႉတွၼ်ႈႁဵတ်းၵူႈလွင်ႈ ၼင်ႇႁိုဝ်တေမူတ်းသႂ်လႄႈ ၼမ်ႉလႅမ်ႉႁဵပ်းၽၢၼ်းဢမ်ႇႁၢႆၼၼ်ႉၵေႃႈ လမ်ႇလွင်ႈ။ ယွၼ်ႉၼၼ် ၸဵမ်မိူဝ်ႈဢုပ်ႉႁဵပ်း တေႃႇပေႃးႁၢင်ႈႁႅၼ်းမီႇၵီႇၸိူဝ်းၼႆႉၼႆၶႃႈ။ မဵဝ်းလႆႈမႃးၼႂ်းထိူၼ်ႇၼႂ်းၶိူဝ်းၵေႃႈ ဢုပ်ႉ ႁႂ်ႈသုၵ်းသုၵ်း ၵေႃႈမႃးသႂ်ႇၼမ်ႉမၼ်း ႁႂ်ႈဢၢႆ ပေႃးသႂ်ႇၼမ်ႉမၼ်းၼႆ ၶူၼ်းၵႂႃႇၶူၼ်းမႃးၵေႃႈ မၼ်းတေႁွမ် မၼ်းတေၵိၼ်ဝၢၼ် မၼ်းတေသိင်ႉ။ ဢေႃႈ ၵေႃႈလႆႈသုၵ်းၶႅမ်ႉၶႅမ်ႉ သုၵ်းသီႇႁႃႈၼမ်ႉ ႁႂ်ႈၼမ်ႉသႂ်သႂ် ၵေႃႈ ၵူဝ်မၼ်းတၢၼ်ႈသိၼ်း လႆႈႁဵတ်းၶႅမ်ႉၶႅမ်ႉ တၢၼ်ႈတၢၼ်ႈသိၼ်းသိၼ်း ၵိရိယႃႇမၼ်းၵေႃႈ သုၵ်းၼမ်ႉသႂ်သႂ် ၵေႃႈႁဵတ်း ၶူၼ်ႁူဝ်ၵေႃႈမတ်ႉၶႅမ်ႉၶႅမ်ႉ ၵူဝ်ၶူၼ်ႁူဝ်တူၵ်းသႂ်ႇ။ ၼမ်ႉၽိတ်ႉႁဵပ်းၽၢၼ်းၼႆႉ လၢႆးႁဵတ်းမၼ်း ပိုၼ်ႉတီႈၼိုင်ႈလႄႈ ပိုၼ်ႉတီႈၼိုင်ႈၵေႃႈ ပႅၵ်ႇပိူင်ႈၵၼ်။ ၼွၵ်ႈလိူဝ်ဢဝ်ႁဵတ်းပဵၼ်ၼမ်ႉၽိတ်ႉယဝ်ႉ ၵမ်ႈၽွင်ႈၵေႃႈ တေဢဝ်မႃးဢုပ်ႉ မႃးႁုင် ၵမ်ႈၽွင်ႈသမ်ႉ တေဢဝ်ႁဵပ်းၽၢၼ်းသေ ႁဵတ်းသႃႈသူမ်ႈသႃႈၶူမ် ၸိူဝ်းၼႆႉၵေႃႈမီးၼႆၶႃႈ။ ၵႆႉႁဵတ်းၵိၼ်ၶၢဝ်းၽူၼ် ႁဵပ်းၵေႃႈဢွၵ်ႇၶၢဝ်းၽူၼ် ၵေႃႈႁဵတ်း ပေႃးၵႂႃႇသူၼ်ၵႂႃႇလွႆမႃးၵေႃႈ မႃးႁဵတ်း ဢႆႈတမ်ဢႆႈၵေႃႈ ၶိုၼ်းပႃးၵႂႃႇၵိၼ်ၼႂ်းသူၼ်ၼႂ်းႁိူၵ်းၼႂ်း ဢုပ်ႉ ပေႃးလႆႈမႃးဢုပ်ႉၵိၼ်ၵေႃႈလႆႈ ႁုင်ၵိၼ်ၵေႃႈလႆႈ ႁဵတ်းႁဵပ်းၽၢၼ်းၼမ်ႉၽိတ်ႉၵေႃႈလႆႈ သႃႈသူမ်ႈၵေႃႈလႆႈ သႃႈၶူမ်ၵေႃႈလႆႈ ၼၼ်ႉၼႃႇ သႃႈမၢၵ်ႇၽႃႉၵိၼ်ၵေႃႈလႆႈ ႁဵတ်းႁဵပ်းႁႅင်ႈၵေႃႈလႆႈ ႁဵတ်းႁဵပ်းၺူဝ်ႇဢုပ်ႉဝႆႉ ဢဝ်ၵႂႃႇမိူင်းၵႆၵေႃႈလႆႈ ႁဵတ်းလႆႈလၢႆမဵဝ်းၼႃႇ ပေႃးႁဵပ်းၼႆႉ။ ဝႃႈၼႆ ၵူၼ်းႁဵတ်း ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ယူႇတုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။